မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ဝၼ်းထီႉ 5 8 လိူၼ် 2018 ၶႃႈ။ ပေႃးဝႃႈပႆႇၼွၼ်းၼႆၵေႃႈ မႃးဢုပ်ႇၸွမ်းၵၼ်ၶႃႈၼေႃႈ၊ မႃးလၢတ်ႈတေႃႇၵၼ်ၶႃႈ။ ၸိူဝ်းၶႂ်ႈၼွၼ်းၵေႃႈၼွၼ်း၊ ပေႃးၸိူဝ်းပႆႇၶႂ်ႈၼွၼ်းၵေႃႈ ဢွၵ်ႇမႃးလၢတ်ႈတေႃႇၵၼ်ၼႃႇ၊ တူၺ်းၸွမ်းၵၼ် ထွမ်ႇၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးၵေႃႉထီႉၼိုင်ႈလႄႈ မႂ်ႇသုင်ၶႃႈ၊ ယိၼ်းလီတွၼ်ႈႁပ်ႉၶႃႈ ၵေႃႉထီႉၼိုင်ႈၶႃႈ။ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ တူၺ်းတူဝ်ၼပ်ႉၶႃႈ။ တူဝ်ၼပ်ႉၼိုင်ႈ တူဝ်ၼပ်ႉၼိုင်ႈ တူဝ်ၼိုင်ႈ ပွင်ႇဝႃႈပေႃႈ၊ တူဝ်သွင် ပွင်ႇဝႃႈမႄႈ၊ တူဝ်သၢမ် ပွင်ႇဝႃႈဢွင်ႇမႅင်ႇၵူႈမဵဝ်း၊ တူဝ်သီႇ ပွင်ႇဝႃႈမေႃလၢတ်ႈမေႃၸႃ၊ တူဝ်ႁႃႈ ပွင်ႇဝႃႈမီးသတိပၺ်ႇၺႃႇ၊ တူဝ်ႁူၵ်း ပွင်ႇဝႃႈမေႃၵျေႃႇ မေႃပျေႃႇ မေႃသိူဝ်း မၢၵ်ႈမီးငိုၼ်းၶမ်း၊ တူဝ်ၸဵတ်း ပွင်ႇဝႃႈၵူၼ်းၵႆႉၼႃႇ ၵူၼ်းၵႆႉ၊ တူဝ်ပႅတ်ႇ ပွင်ႇဝႃႈသထေး မီးငိုၼ်းမီးၶမ်း လၵ်းလႅမ်လႅတ်းသႅဝ်း၊ တူဝ်ၵဝ်ႈ လီၵူႈမဵဝ်းၼႃႇ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း ပႂ်ႉပႃးပၼ်ၼႆၶႃႈဝႃႈ တူဝ်ၵဝ်ႈ။ တူဝ်သုၼ် ပွင်ႇဝႃႈယေႃးၵႃႇၼႆဝႃႈ၊ တူဝ်သုၼ်ၼႆႉ ပွင်ႇဝႃႈယေႃးၵႃႇတၢင်းပဵၼ်ၶႃႈၼႃႇ၊ တူဝ်သုၼ်ၼႆႉ ပွင်ႇဝႃႈယေႃးၵႃႇတၢင်းပဵၼ်ၶႃႈ။ မႃးၶႃႈ ႁူဝ်မၢၼ် ႁူဝ်မၢၼ် မႃးၵေႃႉထီႉၼိုင်ႈ 082 291 1789။ ဢူဝ်ႈ ၶႅမ်ႉၵႃႈၼေႃႈ ၶႅမ်ႉၵႃႈၶႃႈၼႆႉ 082 291 1789 ၶႅမ်ႉၵႃႈၶႃႈ ၶႅမ်ႉၵႃႈၵႃႈ လီၵႃႈၵႃႈၼႃႇ လီတႄႉတႄႉၼႃႇ လီတႄႉတႄႉၶႃႈ။ 099 329 8592။ ဢၼ်ၼႆႉၵေႃႈ ၶႅမ်ႉၶႃႈ။ မိူဝ်ႈၼႆႉမႃးသွင်ၵေႃႉ ၶႅမ်ႉတင်းသွင်ၵေႃႉၼႃႇ။ ၵူၼ်းထွမ်ႇမိူဝ်ႈလဵဝ်ၼႆႉ မီး 80 ပၢႆၶႃႈၼႃႇ 80 ပၢႆ။ ၵူၼ်းၼွၼ်းလိုၵ်ႉ ၵူၼ်းၼွၼ်းလိုၵ်ႉၽွမ်ႉၵၼ် မီး 80 ပၢႆ 90 ပၢႆဢႃႉၼႃႇ 90 ပၢႆဢႃႉ။ တူဝ်ၼိုင်ႈ ပွင်ႇဝႃႈပေႃႈၼႃႇ ပွင်ႇဝႃႈၽူႈၼမ်း ပွင်ႇဝႃႈၵူၼ်းလူင် ပွင်ႇဝႃႈတႃဝၼ်းၶႃႈဝႃႈ။ တူဝ်ၼိုင်ႈၼႆႉ ပွင်ႇဝႃႈတႃဝၼ်းၼႃႇ။ တူဝ်သွင် ပွင်ႇဝႃႈမႄႈၼႃႇ မႄႈယိင်း။ ပွင်ႇဝႃႈမႄႈၸဝ်ႈၵျေးၸူး ပွင်ႇဝႃႈၽူႈယိင်း ပွင်ႇဝႃႈလိူၼ်ၼႃႇ ပွင်ႇဝႃႈလိူၼ်။ လိူၼ်ၼႆႉ ပိူၼ်ႈႁွင်ႉၼၢင်းလိူၼ်ၼႆႉၸႃႉ လိူၼ် ပွင်ႇဝႃႈလိူၼ် ပွင်ႇဝႃႈၽူႈယိင်းၼႃႇ။ တူဝ်သွင် မီးတီႈပွင်ႇဝႃႈ တၢင်းႁၵ်ႉလီ တွင်းၵိုမ်း ဢမ်ႇလူင်ဢမ်ႇလိုမ်း တွင်းၵိုမ်းလီတႄႉတႄႉၼႃႇ။ တူဝ်သွင်ၼႆႉ တွင်းၵိုမ်းတႄႉတႄႉ မေႃလၢတ်ႈမေႃၸႃ ဢူၼ်ႈဢွၼ်ႇ လီႁၵ်ႉၼႆဝႃႈ တူဝ်သွင်ၼႆႉ။ တူဝ်သၢမ်သမ်ႉ ပေႉပိူၼ်ႈဝႃႈ။ တူဝ်သၢမ်ၼႆႉ ႁဵတ်းသင်ၵေႃႈပေႉပိူၼ်ႈ ပေႉပိူၼ်ႈၵူႈမဵဝ်း တူဝ်သၢမ်ၼႆႉ။ တူဝ်သီႇသမ်ႉ မေႃလၢတ်ႈမေႃၸႃၼႃႇ မေႃဢုပ်ႇမေႃလၢတ်ႈၼႃႇ။ တူဝ်ႁႃႈသမ်ႉ မီးသတိပၺ်ႇၺႃႇ။ တူဝ်ႁႃႈၼႆႉ မီးသတိပၺ်ႇၺႃႇ မီးသတိပၺ်ႇၺႃႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်တြႃး။ တူဝ်ႁူၵ်း ပွင်ႇဝႃႈ မေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈ မေႃသိူဝ်း တၢင်းမၢၵ်ႈမီး ငိုၼ်းၶမ်းၵေႃႈလီၼႃႇ မေႃဢုပ်ႇမေႃပျၢၵ်ႈၵေႃႈလီၼႃႇ။ တူဝ်ၸဵတ်း ပွင်ႇဝႃႈ ပဵၼ်ၵူၼ်းၵႆႉၼႃႇ။ တူဝ်ၸဵတ်း ပွင်ႇဝႃႈ ၵူၼ်းၵႆႉ။ တူဝ်ပႅတ်ႇ ပွင်ႇဝႃႈ လၵ်းလႅမ်လႅတ်းသႅဝ်းလႄႈ မၢၵ်ႈမီး ပဵၼ်သထေးၼႃႇ။ တူဝ်ၵဝ်ႈ လီၵူႈမဵဝ်း တူဝ်ၵဝ်ႈ လီၵူႈမဵဝ်း ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း လူလွမ်ပႂ်ႉပႃးပၼ် ၵူႈၶိင်ႇၵူႈယၢမ်းၼႃႇ ၵဝ်ႈၼႆႉ။ တူဝ်သုၼ် ပွင်ႇဝႃႈ ယေႃးၵႃႇတၢင်းပဵၼ်ၼႃႇ။ တူဝ်သုၼ် ပွင်ႇဝႃႈ ယေႃးၵႃႇတၢင်းပဵၼ်ၼႃႇ။ ႁဝ်းၶႃႈမႃးတူၺ်းထႅင်ႈ ၵေႃႉထီႉသၢမ်ၶႃႈ။ ၵေႃႉထီႉသၢမ် 096 532 000057 ၼႃႇ။ ဢၼ်ၼႆႉမၼ်းၵိူတ်ႇမိူင်းတႆးၼႃႇ မၼ်းဢမ်ႇလီၶႃႈ မၢႆၽူင်းဢမ်ႇလီ ဢဝ်ပႅတ်ႈႁႂ်ႈၼႃႇ သုၼ်မီးၼမ်ၼႃႇ။ ပေႃးဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်းၼႃႇ ဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်း။ 063 5387868။ ဢၼ်ၼႆႉတႄႉလီ တၢင်းႁၵ်ႉႁဝ်းသွင်ၼႃႇ ၶႅမ်ႉၵျႃႉ မၢႆၽူင်းလီၵျႃႉၼႃႇ။ 083-852-5087 ၼႃႇ။ ဢၼ်ၼႆႉတႄႉဢမ်ႇလီ ဢၼ်ၼႆႉတႄႉဢမ်ႇလီ။ မၢႆၽူင်းလီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်း။ ဢၼ်ၼႆႉသုၼ်ၼမ်ၼႃႇ ၼႃႇ သုၼ်ၼမ်ၼႃႇ။ ပေႃးသုၼ်ၼမ်တႄႉ မၼ်းလီၶႃႈ။ မီးဢပျတ်ႈ ပဵၼ်ၵူၼ်းယွင်ႇ ငိုၼ်းႁူဝ်ႈ ပဵၼ်ယေႃးၵႃႇၼႃႇၶႃႈ။ ပေႃးမီးသုၼ်ၼမ်ၼႆႉ သုၼ်ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼႃႇ။ သုၼ်ၼႆႉ လူဝ်ႇမီးတူဝ်လဵဝ်ၵူၺ်း။ 061-932-4158၊ 061-932-4158၊ 061-932-4158။ ၶႅမ်ႉၶႃႈ။ 065-147-2667 ၼႃႇ။ ဢၼ်ၼႆႉလႆႈမီး 2772 ၼႆႉ ၽၢၼ်ငိုၼ်းၼႃႇ။ 2772 ၽၢၼ်ငိုၼ်း၊ 6776 မူၺ်ႉလူင်။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ယူႇၵေႃႉတီႈၵေႃႉတၢင်း လူႉယႂ်ႇသုမ်းလူင်။ ပေႃးၵၢၼ်မၢၵ်ႈမီးၶိုၼ်ႈၵေႃႈ တၢႆပႅတ်ႈၵေႃႉၼိုင်ႈၼႃႇ၊ ၵၢၼ်မၢၵ်ႈမီးၶိုၼ်ႈမႃးၵေႃႈ ၵေႃႉတွင်ႈတၢႆၵႂႃႇၼႃႇ။ ၼၼ်ႉတႄႉ ဢမ်ႇလီၶႃႈ။ ဢၼ်ၼၼ်ႉ ပေႃးမီး 27 67 ဢဝ်ပႅတ်ႈႁႂ်ႈလႃႈ။ ထႅင်ႈၵေႃႉၶႃႈ 095-0657-399 ၼႃႇ။ ဢၼ်ၼႆႉ ဢပျတ်ႈယႂ်ႇလူင် ဢၼ်ၼႆႉ လီၵူဝ်ၵႄႈ။ 06 ၵေႃႈလီၵူဝ်၊ 73 ၵေႃႈလီၵူဝ်ၼႃႇ။ 06 ၼႆႉ ပိူၼ်ႈ ဢပျတ်ႈယႂ်ႇၼႃႇ။ 73 ၼႆႉသမ်ႉ မီးၵႃးၽႃႇ လူတ်ႉၽႃႇ မီးၽေးမီးၽႆးၼမ်ၼႃႇ ၼႆဝႃႈ။ 099-290-1292 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ။ ဢၼ်ၼႆႉ 01 ၵေႃႈပဵၼ် ဢမ်ႇလီၼႃႇ။ 01 ၼႆႉၼႃႇ ဢမ်ႇလီၶႃႈ။ ဢဝ်ပႅတ်ႈလႄႈ 12 ၵေႃႈ ဢမ်ႇလီၶႃႈ။ 061-997-5261။ ဢၼ်ၼႆႉလီၶႃႈၼႃႇ။ 061-997-5261 ဢၼ်ၼႆႉလီၶႃႈၼႃႇ လီၶႃႈ။ ၵူၼ်းတူၺ်းမီးႁဵင်ပၢႆၵူၺ်း ၵမ်းၼႆႉတႄႉၼႃႇ မီးႁဵင်ပၢႆ။ ၵူၼ်းတူၺ်းမႃးတူၺ်း မီးႁဵင်ပၢႆ။ မိူင်းတႆးၵေႃႈတူၺ်းၼႃႇ၊ မိူင်းတႆး မူႇၸေႊ ၼမ်ႉၶမ်း မိူင်းမၢဝ်း မိူင်းၶွၼ် မိူင်းတီး မိူင်းဝၼ်း ပုၼ်ႉ ၶဝ်ထူဝ်းမႃးႁႃလုင်းသြႃႇဝႃႈ ႁဝ်းတူၺ်းဢိူဝ်ႈ ၵၢင်ၶိုၼ်းၼႆႉ ႁဝ်းတူၺ်းဢိူဝ်ႈ လုင်းသြႃႇလၢတ်ႈၼႆ ဝႃႈၸိူင်ႉၼၼ်ၼႃႇ။ တႆးၼႂ်းမိူင်းၶႄႇၵေႃႈတူၺ်း တႆးၼႂ်းမိူင်းတႆးၵေႃႈတူၺ်း တႆးၼႂ်းမိူင်းထႆးၵေႃႈတူၺ်းၼႃႇ။ ၵူၼ်းတူၺ်းၵူႈမိူင်း ၵူႈမိူင်းၼႂ်းၵမ်ႇၽႃႇၼႆႉ မႂ်ႇသုင်တင်းၵမ်ႇၽႃႇၶႃႈၼေႃႈ ၼႃႇ မႂ်ႇသုင်ၶႃႈ။ လုင်းသြႃႇမႂ်ႇသုင်တင်းၵမ်ႇၽႃႇ ပေႃးဝႃႈၵူၼ်းၼႂ်းၵမ်ႇၽႃႇၼႆႉ တႆးႁဝ်းယူႇမိူင်းၵူႈတီႈဢႃႉ။ ဝႅတ်ႉၼၢမ်းၵေႃႈ တႆးႁဝ်းယူႇၼႃႇ၊ ဝႅတ်ႉၼၢမ်းၵေႃႈ တႆးယူႇ၊ ၵမ်ႇပေႃးတီးယႃးၵေႃႈ တႆးႁဝ်းယူႇၼႃႇ၊ မလေးသျႃးၵေႃႈ တႆးႁဝ်းယူႇ၊ ဢိၼ်ႇတူဝ်ႇၼီးသျႃးၵေႃႈ တႆးယူႇ၊ ၵျႃႇပၢၼ်ႇၵေႃႈ တႆးယူႇၼႃႇ၊ ယူႇၸွတ်ႇၵမ်ႇၽႃႇ တႆးႁဝ်းၼႆႉၼႃႇ။ 099-356-2396 ၼႃႇ၊ 099-358-6236 ဢၼ်ၼႆႉၵေႃႈ လီယူႇၶႃႈၼႃႇ လီၶႃႈ။ 094-817-5268 ၼႃႇ။ ဢၼ်ၼႆႉ မၼ်းမီး 81 ဢႃႇ၊ ပေႃးမီး 81 18 တႄႉ ဢမ်ႇလီၶႃႈၼႃႇ၊ 81 18 ဢမ်ႇလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢႆးႁိူင်းၸိုၼ်ႈ လႃႈသဵဝ်ႈ ၼႆႉ ပီႈၼွင်ႉလႃႈသဵဝ်ႈၵေႃႈ မႂ်ႇသုင်ၶႃႈ ပီႈၼွင်ႉတႆးလႃႈသဵဝ်ႈၼေႃႈ၊ လႃႈသဵဝ်ႈၵေႃႈ မိူင်းတႆးႁဝ်းၼၼ်ႉၼႃႇ ၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူဝ်ၼပ်ႉၼႆႉ ပေႃးဝႃႈတူဝ်လဵဝ်ၼႆႉ မၼ်းလီၵူႈတူဝ်ဢႃႈ ပေႃးတူဝ်လဵဝ်ၼႆႉ၊ တႄႇပေႃးမီးသွင်တူဝ် သၢမ်တူဝ်ၶိုၼ်ႈၵႂႃႇၼႆႉ တီႈပွင်ႇမၼ်းၼႃႇ။ ပေႃးဢၼ်လီၵေႃႈ တေလီတႄႉတႄႉ၊ ပေႃးဢၼ်ႁၢႆႉၵေႃႈ မၼ်းႁၢႆႉတႄႉတႄႉၼႃႇ။ တူဝ်ၼပ်ႉၼႆႉ ပေႃးမၼ်းမီးတူဝ်လဵဝ် တႄႉလီယူႇ။ တူဝ်သင်ၵေႃႈလႆႈ၊ တူဝ်ၼိုင်ႈ ပွင်ႇဝႃႈပေႃႈ၊ ပွင်ႇဝႃႈၽူႈၼမ်း၊ ပွင်ႇဝႃႈၵူၼ်းလူင်ၼႃႇ၊ ပွင်ႇဝႃႈတႃဝၼ်းၼႃႇ။ တူဝ်သွင် ပွင်ႇဝႃႈမႄႈ၊ မႄႈယိင်း၊ မႄႈၸႂ်ဢူၼ်ႈဢွၼ်ႇ လီႁၵ်ႉၼႃႇ၊ ပွင်ႇဝႃႈလိူၼ်ၼႃႇ တူဝ်သွင်။ တူဝ်သၢမ် ပွင်ႇဝႃႈ ဢွင်ႇပေႉၵူႈမဵဝ်းၼႃႇ၊ ႁဵတ်းသင်ၵေႃႈပေႉ လၢတ်ႈသင်ၵေႃႈပေႉၼႃႇ တူဝ်သၢမ်။ တူဝ်သီႇ ပွင်ႇဝႃႈ မေႃလၢတ်ႈမေႃၸႃၼႃႇ။ တူဝ်ႁႃႈၼႃႇ၊ တူဝ်ႁႃႈၼႆႉ မီးသတိပိင်ႇၺႃႇ လၵ်းလႅမ် ပဵၼ်ၵူၼ်းၸႂ်လီ မီးထမ်ႇမတြႃးၼႃႇ။ တူဝ်ႁူၵ်း မေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈ မေႃသိူဝ်း မေႃဢုပ်ႇ မေႃပျၢၵ်ႈၼႃႇ။ တူဝ်ၸဵတ်း ပဵၼ်ၵူၼ်းၵႆႉၼႃႇ။ တူဝ်ပႅတ်ႇ ပဵၼ်သထေးၼႃႇ။ တူဝ်ၵဝ်ႈ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း ပႂ်ႉပႃးပၼ်ၼႃႇ။ ပေႃးတူဝ်လဵဝ်တႄႉ လီမူတ်းဢႃႉ၊ တႄႇဝႃႈ ပေႃးသွင်တူဝ် သွင်တူဝ်ၼႆႉ ဢထိပ်ႉပႄႇလီၵူဝ်ၼႃႇ။ ပေႃးၵႂႃႇၺႃးလီၵေႃႈလီ၊ ပေႃးၵႂႃႇၺႃးႁၢႆႉၵေႃႈႁၢႆႉ၊ ႁၢႆႉတႄႉတႄႉ ဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ လူဝ်ႇႁူႉတီႈပွင်ႇမၼ်းၼႆႉ။ ပေႃးဢမ်ႇႁူႉတီႈပွင်ႇမၼ်းၼႆ လီၵူဝ်ၼႃႇ။ 082 478974၊ 082 478974 လီၶႃႈ လီၶႃႈ။ 092 602 8100 ဢၼ်ၼၼ်ႉဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 00 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼႃႇ။ ဢၼ်တီႈၼႂ်းၵမ်ႇၽႃႇၼႆႉ တီႈပိူၼ်ႈၵူဝ်ၼႃႇ ႁႂ်ႈပိူၼ်ႈၼႆႉ တီႈပိူၼ်ႈဝႃႈ ႁၢမ်ႈၸႂ်ႉၼႃႇ၊ ႁၢမ်ႈၸႂ်ႉၼႃႇ၊ ပိူၼ်ႈဝႃႈ ႁၢမ်ႈၸႂ်ႉ ႁၢမ်ႈမီး ႁၢမ်ႈၸႂ်ႉၼႃႇ။ တူဝ်ႁၢင်ႈၽွင်ႈ 1221 ဢၼ်ၼႆႉၵေႃႈ ႁၢမ်ႈၸႂ်ႉ၊ 1331 ဢၼ်ၼႆႉၵေႃႈ ႁၢမ်ႈၸႂ်ႉ၊ 1881 ဢၼ်ၼႆႉၵေႃႈ ႁၢမ်ႈၸႂ်ႉၼႃႇ။ တူဝ်ၼိုင်ႈၼႆႉၼႃႇ 12 13 18 ႁၢမ်ႈၸႂ်ႉၼႃႇ။ 1221 1331 1881 ဢၼ်ၼႆႉ ၶဝ်ႁၢမ်ႈၸႂ်ႉ။ ၼႂ်းၵမ်ႇၽႃႇၼႆႉ ပိူၼ်ႈႁၢမ်ႈၸႂ်ႉ ၵူႈမိူင်း ၵူႈမိူင်းဢႃႉ ပိူၼ်ႈၵူဝ်ၼႃႇ။ ၵမ်းၼႆႉ တူဝ်သွင် 2772 ဢၼ်ၼႆႉၵေႃႈ ပိူၼ်ႈႁၢမ်ႈၸႂ်ႉ။ မၼ်းမီးငိုၼ်းလႆႈ၊ မၼ်းမီးငိုၼ်းလႆႈၼႃႇ၊ မၼ်းတိုၼ်းမီးငိုၼ်းလႆႈၼႃႇ။ ၵွပ်ႈပိူဝ်ႈပိူၼ်ႈႁၢမ်ႈၸႂ်ႉဝႃႈ 2772 ယႃႇပေၸႂ်ႉ။ 3773 ဢၼ်ၼႆႉၵေႃႈ ပိူၼ်ႈႁၢမ်ႈၸႂ်ႉၼႃႇ။ 37 ၼႆႉၵေႃႈ ပိူၼ်ႈတုၵ်ႉၶၼႃႇ၊ 37 ၼႆႉ တုၵ်ႉၶၼႃႇ ၼႆဝႃႈ တုၵ်ႉၶၼႃႇ။ 3773 ၼႆႉ ပေႃးၸပ်းၵၼ်ၼႆႉ တုၵ်ႉၶၼႃႇ၊ မီးၽေးၼမ်ၼႃႇ မီးၽႆးၼမ်ၼႃႇ ၼႃႇ၊ တၢင်းမဵဝ်းဢမ်ႇလီၼႆႉ ၼမ်ၼႃႇၼႃႇ၊ မဵဝ်းဢမ်ႇလီၼႆႉၼႃႇ။ 3773 ၵေႃႈ ႁၢမ်ႈၸႂ်ႉ။ 6776 ဢၼ်ၼႆႉၵေႃႈ ႁၢမ်ႈၸႂ်ႉၼႃႇ ၼႃႇ၊ 6776 ၵေႃႈ ႁၢမ်ႈၸႂ်ႉ။ ဢၼ်ၼႆႉ ထၢမ်မႃးၵေႃႈၼႆႉ မႅၼ်ႈဢဝ်လီလီ။ 062 565 7829 ၼႃႇ။ ပေႃးဝႃႈမၼ်းမီး 6776 ၼႆ ပိူၼ်ႈဢဝ်ပႅတ်ႈ ယႃႇပေၸႂ်ႉၼႃႇ။ 6776 ၼႆ လီၵူဝ်ၼႃႇ ယႃႇပေၸႂ်ႉၼႃႇ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းပဵၼ်ၵေႃႈပဵၼ် ၼႆဝႃႈ မၼ်းလီၵူဝ်ၼႃႇ။ 6776 ၼႆ ဢဝ်ပႅတ်ႈႁႂ်ႈၼႃႇ။ 086 344 2235 ဢၼ်ၼႆႉလီလီၶႃႈ။ ၸူမ်းၶႃႈ ၶူးၽွၼ်းသႂ်သႅင် ၽူၼ်သႂ်သႅင် ၸူမ်းၶႃႈ ၸူမ်းၶႃႈ။ ပဵၼ်ၽႂ်ၶႃႈၼေႃႈ။ ပဵၼ်ၽႂ်ၶႃႈၼေႃႈ။ ၸူမ်းၶႃႈ ၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 087 465 465 59486 ၼႃႇ။ ဢၼ်ၼႆႉ ၶႅမ်ႉၶႃႈ လီၶႃႈၼႆႉ။ ထႅင်ႈၵေႃႉၶႃႈၼေႃႈ။ 062 2488 246 ဢၼ်ၼႆႉၵေႃႈ ၶႅမ်ႉၶႃႈ ၶႅမ်ႉၶႃႈ လီၶႃႈ။ ပေႃးၶႂ်ႈပဵၼ်သထေး ပေႃးၶႂ်ႈမီးငိုၼ်းၼမ်ၼႆ မၢႆၽူင်းၼႆႉ လူဝ်ႇလႆႈမီးတူဝ်မီးငိုၼ်းၼႃႇ။ ပေႃးမီးတူဝ်မီးငိုၼ်းၼႆ မီးငိုၼ်းငၢႆႈ မီးငိုၼ်းၼမ် ႁႃငိုၼ်းလႆႈၼမ် ၸူႉလႆႈႁွမ်လႆႈၼမ် ၵဵပ်းလႆႈႁွမ်လႆႈ ၸူႉလႆႈၼမ်ၼႃႇ။ လူဝ်ႇလႆႈမီးတူဝ်မီးငိုၼ်းၼႃႇ ၼႃႇ ႁႃသိုဝ်ႉတူဝ်မီးငိုၼ်းမၼ်းၸႂ်ႉၼေႃႈ။ တူဝ်မီးငိုၼ်းမၼ်းၵေႃႈ 3663၊ 4664၊ 5665၊ 9669၊ 2992၊ 2442၊ 7887၊ 8228 ၸိူဝ်းၼႆႉ တူဝ်မီးငိုၼ်းၼႃႇ ၼႃႇ မီးငိုၼ်းတႄႉ တူဝ်ၼႆႉ။ 0994488786 ၼႃႇ ၶႅမ်ႉၵႄႈ။ 878 ၼႆႉ ပေႃးၽႂ်မီးၼႆႉ ပဵၼ်သထေး။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၵေႃႈ ပေႃးၸႂ်ႉ 878 828 ပဵၼ်သထေးၶႃႈၼႃႇ။ ၸႂ်ႉတူၺ်းၶႃႈလႄႈ။ ႁႂ်ႈလီၵူႈတူဝ် ၼႂ်း 10 တူဝ်ၼႃႇ ႁႂ်ႈလီၵူႈတူဝ် ႁႂ်ႈလီၵူႈတူဝ် တႄႇဝႃႈ ႁႂ်ႈမီး 878 ၸွမ်းၶႃႈၼေႃႈ၊ 878 ၸွမ်းၶႃႈ။ 062-616-5883 ၼႃႇ။ ၶႅမ်ႉၶႃႈ ၶႅမ်ႉၶႃႈ။ ၶႅမ်ႉၶႃႈ လီၶႃႈ ၼႃႇ။ ၵူၺ်းၵႃႈ မီး 28 မီး 78 ၵူၺ်းၼေႃႈ။ ပေႃးမီး 28 78 ၼႆ ၶႅမ်ႉၵႄႈ။ ၽႂ်ၼႆႉ ၽူၼ်ၸႆးသႅင်ၼႆႉ ၼွင်ႉထေးၵူၼ်းငၢမ်းႁႃႉတေႃႈ၊ ၼွင်ႉထေးၵူၼ်းငၢမ်းႁႃႉ။ သူၺ်ႇထေး ငူၺ်ႇထေးၼႃႇ။ 099-189-9235 ၼႃႇ။ ပေႃးမီး 18 ၼႆ လႆႈသတိၼႃႇ၊ မီး 18 ၼႆ လႆႈသတိ။ ပိူၼ်ႈဢမ်ႇယူဝ်းတေႃႇႁဝ်း ပိူၼ်ႈဢမ်ႇသိုဝ်ႈတေႃႇႁဝ်းၼႃႇ။ မီးမေးၵေႃႈ ဢမ်ႇသိုဝ်ႈတေႃႇၽူဝ်၊ မီးၽူဝ်ၵေႃႈ ဢမ်ႇသိုဝ်ႈတေႃႇမေး၊ မီးတပႄးၵေႃႈ ဢမ်ႇသိုဝ်ႈတေႃႇသြႃႇ၊ မီးၵူၼ်းယူႇၸွမ်းၵၼ်ၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ မီးတႆးၵေႃႉၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်ၼႃႇ၊ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ် ၵူတ်ႉၵၼ်။ ၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်။ ၺႃးပႅတ်ႉၺႃးလႅၼ်တႃႇသေႇၼႃႇ 1881 ၼႆႉၼႃႇ။ 087-55-3142 ၼႃႇ။ 087-55-3142၊ 3113 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၸိူဝ်းၼႆႉ လႆႈသတိဢႃႉၼႃႇ။ ပေႃးပဵၼ်ၵူၼ်းၸၢႆး လႆႈၸႂ်ႉလႆႈၼႃႇ ၵေႃႈၸႂ်ႉၵႂႃႇလႃႈ။ ပေႃးပဵၼ်ၵူၼ်းၸၢႆး ၸႂ်ႉလႆႈၵႂႃႇ 061-885-2465 ၼႃႇ။ မၼ်းမီး 18 ၶႃႈ၊ မၼ်းမီး 18၊ 1881 ၼႆႉ မီးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ၊ ၵူၼ်းၵႂႃႇႁူပ်ႉ ယူႇၵႃႈလႂ်ၵေႃႈ ႁူပ်ႉၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ 094-7459-638 ၼႃႇ၊ 638 ၼႃႇ။ ၵေႃႈၸႂ်ႉလႆႈၵေႃႈၼႃႇ၊ ၸႂ်ႉၵေႃႈလႆႈၼေႃႈ၊ ၸႂ်ႉၵေႃႈလႆႈ ၸႂ်ႉၵေႃႈလႆႈၵေႃႈ။ 094-265-3552 ၼႃႇ၊ မၼ်းၵေႃႈၶႅမ်ႉၶႃႈၼေႃႈ။ 082-393-2852 ဢၼ်ၼႆႉၵေႃႈ ၶႅမ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ 06194395 ၼႃႈ။ တူၵ်းၶၢႆပႅတ်ႈၽွင်ႈယူႇ တႅမ်ႈထႅင်ႈ 0619439358။ ဢၼ်ၼႆႉၵေႃႈ ၶႅမ်ႉၶႃႈ လႆႈၶႃႈ။ 0946184680။ 18 ၵေႃႈဢမ်ႇလီ 80 ၵေႃႈဢမ်ႇလီ မၼ်းလူႉပႅတ်ႈသွင်ၵူႈၶႃႈ လူႉပႅတ်ႈသွင်ၵူႈဢႃႉ ၼႃႈ မၼ်းၶႅမ်ႉၶႃႈ ႁႃမႂ်ႇၶႃႈ။ 0815959916 ၼႃႈ။ ဢၼ်ၼႆႉၵေႃႈ ဢူဝ်ႈ မၢႆၾူၼ်းမီးသၢမ်ဢၼ်ၵွၼ်ႇၼႃႈ ၼႃႈ မၢႆၾူၼ်းမီးသၢမ်ဢၼ်ၵွၼ်ႇ ၸႂ်ႉလႆႈၶႃႈၼေႃႈ ၶႅမ်ႉၶႃႈ။ 094 ၼႃႈ 0947459638 ဢၼ်ၼႆႉၵေႃႈလီၶႃႈၼေႃႈ။ 0914869551 ဢၼ်ၼႆႉၵေႃႈၶႅမ်ႉၶႃႈ။ 0815959916 ၼႆႉၵေႃႈၶႅမ်ႉၶႃႈ မီးငိုၼ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ ဢၼ်ၼႆႉၸွင်ႇလီၶႃႈ။ 0945475135။ ပေႃးပဵၼ်ၵူၼ်းၸၢႆးၵေႃႈၸႂ်ႉလႆႈၼႃႈ၊ ပေႃးပဵၼ်ၵူၼ်းၸၢႆးၸႂ်ႉလႆႈ၊ ပေႃးပဵၼ်ၵူၼ်းၸၢႆး ပေႃးပဵၼ်ၽူႈၸၢႆးၼႆႉ ၸႂ်ႉလႆႈၶႃႈၼႃႈ၊ ပေႃးပဵၼ်မႄႈယိင်းတႄႉ ယႃႇပေၸႂ်ႉၼႃႈ။ တေလႆႈ 10 မူင်းၶႃႈယဝ်ႉၼေႃႈ၊ တေလႆႈ 10 မူင်း။ ပေႃးၶႂ်ႈၼွၼ်းၵေႃႈ ၼွၼ်းလႆႈယူႇၶႃႈၼေႃႈ။ ၵေႃႈမၼ်းၵေႃႈ ဢုပ်ႇၵၼ်ယူႇ ပဵၼ်ၼိုင်ႈဝူင်ႈ ပဵၼ်လၢႆပွၵ်ႈဢႃႉ။ ပေႃးတူဝ်တၼ်းၵေႃႈ မႃးတူၺ်းပၼ်မၢႆၾူၼ်း မႃးတူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်း ယူႇမိူင်းလႂ်ၵေႃႈလီ၊ မၢင်ၸိူဝ်းၵေႃႈ ယူႇမိူင်းတႆး၊ မၢင်ၸိူဝ်းၵေႃႈ ယူႇမိူင်းထႆး၊ မၢင်ၸိူဝ်းၵေႃႈ ယူႇမိူင်းၶႄႇ။ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၼႃႈ ၵူႈၸၢဝ်းၶိူဝ်း ႁႂ်ႈပဵၼ်သထေးလူင် ၼႃႈ ႁႂ်ႈမီးငိုၼ်းမီးၶမ်း ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ႇၵၢင်း ၵႂႃႇတၢင်းလႂ်ၵေႃႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ႇၵၢင်း။ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးပိင်ႇၺႃႇ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ လၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇယမ်ၼႃႈ။ ပေႃးဝႃႈ ၽႂ်ၶႂ်ႈပဵၼ်ၼင်ႇလုင်းသြႃႇလၢတ်ႈၼႆႉ လူဝ်ႇလႆႈမီး 878 ၼႃႈ၊ 878 828 ၼႃႈ၊ 878 828။ ပေႃးသူၸဝ်ႈမီးတႄႉ ပဵၼ်မိူၼ်ၼင်ႇလုင်းသြႃႇလၢတ်ႈၼႆႉ လႆႈလီၵူႈမဵဝ်း တၢင်းႁၵ်ႉလီ မီးငိုၼ်းမီးၶမ်း မီးဢမ်းၼၢတ်ႈ မီးပႃႇရမီႇ မိူၼ်လုင်းသြႃႇလၢတ်ႈၼၼ်ႉၼႃႇ။ ၵေႃႈဝႃႈ တူဝ်ၼပ်ႉၼၼ်ႉ လူဝ်ႇလႆႈမီး 878 ပေႃးဢမ်ႇၼၼ်ၵေႃႈ 828 ၼၼ်ႉၵေႃႈဢေႃႈ ၼႃႈ။ ပေႃးဝႃႈ သြႃႇႁဝ်းသွၼ်ဝႃႈ 878 ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး၊ ၵူၺ်းၵႃႈ ပေႃးၽႂ်ၸႂ်ႉ 878 ၼႆႉ ပဵၼ်သထေး ဝႃႈၼၼ်ၼႃႇ။ 878 828 ၼႃႈ ပဵၼ်သထေး။ ဢၼ်ၼႆႉၵေႃႈ တွင်းငၢႆႈငၢႆႈၵမ်းလဵဝ်ၼႃႈ။ ပေႃးဝႃႈၵႂႃႇသိုဝ်ႉၼႆၵေႃႈ လွမ်တူၺ်း ႁႂ်ႈလီတင်း 10 တူဝ် ႁႂ်ႈလီတင်း 10 တူဝ်။ ၵူၺ်းၵႃႈ 10 တူဝ်လီယဝ်ႉၼႆၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း ၼႃႈ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ လွမ်တူၺ်းလီလီဝႃႈ မိူၼ်လုင်းသြႃႇဝႃႈႁႃႉ၊ ပေႃးမိူၼ်ၵေႃႈ သိုဝ်ႉၵမ်းလဵဝ်ဢႃႈ၊ 828 တွင်ႈမီး၊ ပေႃးမီးၵေႃႈ သိုဝ်ႉၵမ်းလဵဝ်၊ 878 တွင်ႈမီး၊ ပေႃးမီး 878 ၵေႃႈ သိုဝ်ႉၵမ်းလဵဝ်ၼႃႈ၊ သိုဝ်ႉၵမ်းလဵဝ်။ ၵူၺ်းၵႃႈ ပေႃးတေသိုဝ်ႉမၢႆၾူၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႈ။ ပီႈၼွင်ႉမိူင်းၵွၵ်ႇ ပီႈၼွင်ႉတႆး ဢၼ်ယူႇၼႂ်းမိူင်းၵွၵ်ႇၼႆႉ ၶဝ်သိုဝ်ႉတီႈလုင်းသြႃႇၼႆႉ လုင်းသြႃႇသူင်ႇပၼ်ထိုင်ႁိူၼ်းၵူႈၵေႃႉၼႃႈ။ ပီႈၼွင်ႉတႆးမိူင်းၵွၵ်ႇ ၼမ်ၵႄႈ သိုဝ်ႉၵူႈဝၼ်းဢႃႈ။ မိူဝ်ႈၼႆႉၵေႃႈ ၵၢင်ၼႂ်ၵႂႃႇသူင်ႇသွင်ၵေႃႉ၊ ဝၢႆးဝၼ်းၼႆႉ ၵႂႃႇသူင်ႇထႅင်ႈသီႇၵေႃႉ ပဵၼ်ႁူၵ်းၵေႃႉၼႃႇ။ လႆႈသူင်ႇၵူႈဝၼ်းဢႃႈ၊ မၢင်ဝၼ်းၵေႃႈသွင်ၵေႃႉ၊ မၢင်ဝၼ်းၵေႃႈႁူၵ်းၵေႃႉ၊ မၢင်ဝၼ်းၵေႃႈသီႇၵေႃႉ ႁႃႈၵေႃႉ၊ လႆႈသူင်ႇၵူႈဝၼ်းဢႃႈၼႆႉ။ တႆးဢၼ်ယူႇၼႂ်းမိူင်းထႆး တႆးတီႈယူႇၼႂ်းမိူင်းၵွၵ်ႇၼႃႇ ၶဝ်သိုဝ်ႉတီႈလုင်းသြႃႇၼႃႇ ၼႃႇ သိုဝ်ႉတီႈလုင်းသြႃႇ၊ လုင်းသြႃႇၵေႃႈသူင်ႇပႆသၼီးပၼ်။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈသိုဝ်ႉၼႃႇ ပေႃးၽႂ်ၶႂ်ႈသိုဝ်ႉ မၢႆၽူင်းလီ ဢၼ်ၶႅမ်ႉၶႅမ်ႉ ဢၼ်လီလီၼၼ်ႉ လုင်းသြႃႇၶၢႆ။ ပေႃးတီႈပိူၼ်ႈဢၼ်ၶၢႆၸွမ်းၵၢတ်ႇၸွမ်းသႃး ၸွမ်းဝၢၼ်ႈၸွမ်းၼႃးၼၼ်ႉ မၼ်းပဵၼ်ဢၼ်ထမ်ႇမတႃႇၼႃႇ၊ မၼ်းယူဝ်းယူဝ်းၵူၺ်း၊ မၼ်းယူဝ်းယူဝ်းၵူၺ်း။ ပေႃးယူဝ်းယူဝ်းၵူၺ်းၼႆၼႆႉ မၼ်းလီတင်းမူတ်းၶႃႈၼေႃႈ။ မၼ်းလီယူႇၼိုင်ႈၵူႈ တႄႇမၼ်းလီမူတ်းၶႃႈ။ မၼ်းလူဝ်ႇလီတင်း 10 တူဝ်ၼႆႉ၊ 10 တူဝ်ၼႆႉ မီးႁႃႈၵူႈ ႁူၵ်းၵူႈၼႆႉ ႁႂ်ႈလီၵူႈတူဝ်ၶႃႈ။ လူဝ်ႇလႆႈလီၵူႈတူဝ် ၵူႈတူဝ်ဢႃႈ ၼႂ်း 10 တူဝ်ၼႆႉၼႃႇ။ ပေႃးၼပ်ႉပဵၼ်ၵူႈ ပဵၼ်ၵူႈၵေႃႈ ႁူၵ်းၵူႈၼႆႉၼႃႇ တေလႆႈလီတင်းမူတ်းဢႃႈ။ ပေႃးတေသိုဝ်ႉၼႆၵေႃႈ လူဝ်ႇႁႂ်ႈလီတင်းမူတ်းၼႃႇ။ သင်ဝႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉႁၵ်ႉႁဝ်းၶဝ်ၼႃႇ တီႈၶႃႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်း သင်သူၸဝ်ႈ သင်ႇသိုဝ်ႉတီႈလုင်းသြႃႇတႄႉ ဢႃႇမၶၢမ်ႇဢႃႈ၊ လုင်းသြႃႇဢႃႇမၶၢမ်ႇဝႃႈ ဢၼ်လီၵူႈတူဝ်ၶႃႈၼႃႇ လီၵူႈတူဝ်။ ၵူၼ်းထႆးၼႆႉ ပိူၼ်ႈဝႃႈ รับรอง ၼႃႇ รับรอง ၼႃႇ၊ ပေႃးၵႂၢမ်းတႆးဝႃႈ ဢႃႇမၶၢမ်ႇၼႃႇ၊ ဢႃႇမၶၢမ်ႇ လီၵူႈတူဝ်ၶႃႈၼႃႇ၊ တေလႆႈဢၼ်လီၵူႈတူဝ်ဢႃႈ။ ပေႃးသိုဝ်ႉတီႈၶႃႈတႄႉ လီၵူႈတူဝ် လီတင်း 10 တူဝ်ၶႃႈ။ ပေႃးဝႃႈ ႁဝ်းၶႃႈဢဝ်မႃးတီႈပိူၼ်ႈႁဵတ်းဢွၵ်ႇၵမ်းလဵဝ်ဢႃႈ၊ ႁဝ်းၶႃႈဢမ်ႇၵႂႃႇသိုဝ်ႉၸွမ်းၵၢတ်ႇၸွမ်းသႃးၼၼ်ႉ ႁဝ်းဢမ်ႇသိုဝ်ႉ၊ ႁဝ်းၵႂႃႇသိုဝ်ႉတီႈပိူၼ်ႈႁဵတ်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈမႃးဢၼ်လီမၼ်းၼႃႇ။ ၵူၺ်းၵႃႈ ပီႈၼွင်ႉတႆးႁဝ်းယူႇၼႂ်းမိူင်းၶႄႇ၊ ပီႈၼွင်ႉတႆးႁဝ်းယူႇၼႂ်းမိူင်းဢိၼ်ႇတူဝ်ၼီးသျႃး၊ ပီႈၼွင်ႉတႆးႁဝ်းယူႇၼႂ်းမိူင်းဢေႃးသတြေးလီးယႃး၊ ပီႈၼွင်ႉတႆးႁဝ်းယူႇၼႂ်းမိူင်းၵျႃႇပၢၼ်ႇ ၸိူဝ်းပိူၼ်ႈ ၶဝ်ၸဝ်ႈၵေႃႈ ဢမ်ႇၸၢင်ႈသင်ႇသိုဝ်ႉတီႈလုင်းသြႃႇ။ ၶဝ်ၵေႃႈထူဝ်းမႃးထၢမ်ဝႃႈ တေသိုဝ်ႉၸိူင်ႉႁိုဝ်ၸႂ်ႉဢႃႈ လုင်းသြႃႇ။ ၶဝ်ၵေႃႈၵႂႃႇႁႃတူၺ်းဢၼ်ၶဝ်ၵျိူၵ်ႈ၊ ၶဝ်ၶိုၼ်းထၢႆႇႁုပ်ႈႁေသူင်ႇမႃးပၼ်၊ ထၢႆႇႁၢင်ႈႁေသူင်ႇမႃးပၼ်၊ ၶဝ်ပေႃႉထပုင်သူင်ႇမႃးပၼ်။ လုင်းသြႃႇၵေႃႈယူႇတီႈၼႆႈတူၺ်းပၼ်ၶဝ်။ ၶဝ်ဝႃႈ မၢင်ၵေႃႉၼႆႉ ယူႇမိူင်းဢိၼ်ႇတူဝ်ၼီးသျႃးၼႆႉ ယူႇမႃး 5 ပီယဝ်ႉ၊ ယူႇမႃး 7 ပီယဝ်ႉၼႃႇ၊ ၵူၺ်းၵႃႈဢမ်ႇမီးငိုၼ်း။ ၶဝ်ဝႃႈ ၶႂ်ႈပိၼ်ႇၼႃႇဝႃႈ လုင်းသြႃႇဢိူၺ်း၊ ပေႃးလုင်းသြႃႇဝႃႈမၼ်းလီ ႁဝ်းၵေႃႈပိၼ်ႇၼႃႇ၊ ႁဝ်းၶႂ်ႈလႆႈဢၼ်လီ ႁဝ်းၶႂ်ႈမီးငိုၼ်း၊ ပေႃးမီးငိုၼ်း ႁဝ်းလူဝ်ႇမိူဝ်း ဝႃႈၼၼ်ၼႃႇ။ ၼႃႇ ပီႈၼွင်ႉတႆးႁဝ်းၼႆႉ ၵႂႃႇပဵၼ်လုၵ်ႈၼွင်ႉပိူၼ်ႈ ၵႂႃႇပဵၼ်လုၵ်ႈၸၢင်ႈပိူၼ်ႈ ယူႇၼႂ်းမိူင်းဢိၼ်ႇတူဝ်ၼီးသျႃးၵေႃႈမီးၼႃႇ။ လုင်းသြႃႇတႄႉ လႆႈလၢတ်ႈတေႃႇဝႃႈ ယူႇၼႂ်းမိူင်းလၢဝ်းၵေႃႈမီး ပီႈၼွင်ႉတႆးႁဝ်းၼႆႉၼႃႇ။ တႆးႁဝ်းၼႆႉ ၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၵႂႃႇလၢႆဝၢၼ်ႈလၢႆမိူင်းၼႃႇ၊ ၵမ်ႈၽွင်ႈၶဝ်ႈမိူင်းၶႄႇ၊ ၵမ်ႈၽွင်ႈၵႂႃႇမိူင်းထႆး၊ ၵမ်ႈၽွင်ႈၵႂႃႇမိူင်းလၢဝ်းၼႃႇ၊ ၵမ်ႈၽွင်ႈပူၼ်ႉမိူင်းလၢဝ်း ၶဝ်ႈမိူင်းမလေးသျႃးၵေႃႈမီး၊ ၵႂႃႇႁွတ်ႈမိူင်းၵျႃႇပၢၼ်ႇၵေႃႈမီးၼႃႇၼေႃႈ။ မိူဝ်ႈပီႈၼွင်ႉထၢမ်မႃးၵေႃႈ လၢတ်ႈၼႄၵွၼ်ႇၼႃႇ၊ လၢတ်ႈၼႄၵွၼ်ႇၼႃႇ၊ လၢတ်ႈတူၺ်းထႅင်ႈၵွၼ်ႇ။ 063-218-0117 ၼႃႇ။ ဢၼ်ၼႆႉမၼ်းလီၶႃႈ၊ မၼ်းလီ။ 2112 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီၶႃႈ။ ဢၼ်ၼႆႉၼႆႉ ဢမ်ႇလီၶႃႈၼေႃႈ၊ ဢဝ်ပႅတ်ႈႁႂ်ႈၼေႃႈ။ ၵေႃႈႁႃမႂ်ႇၶႃႈၼေႃႈ၊ လူဝ်ႇလႆႈႁႃမႂ်ႇၶႃႈၼေႃႈ။ ဢၼ်ၼႆႉဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ 063-218-0117 ၵေႃႉလဵဝ်ၵၼ်ၼႃႇ၊ ၵေႃႉလဵဝ်ၵၼ်။ ဢၼ်ၼႆႉမၼ်းလီၶႃႈ၊ လီ။ ဢဝ်ပႅတ်ႈႁႂ်ႈၼေႃႈ။ မႃးထႅင်ႈၵေႃႉၶႃႈၼေႃႈ။ 065-338-3958 ဢၼ်ၼႆႉလီၶႃႈလူး၊ လီၶႃႈ။ 095-029-6406 ၼႃႇ။ မၼ်းလီၶႃႈ၊ 02 ၵေႃႈဢမ်ႇလီ၊ 06 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈလႃႈ၊ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ 091-189-0133 ဢၼ်ၼႆႉၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 03 ၵေႃႈဢမ်ႇလီၼႃႇ။ 087-786 9594 ဢၼ်ၼႆႉလီၶႃႈ လီၶႃႈ။ 0653878368 ၼႆႉၵေႃႈလီၶႃႈၼေႃႈ။ 0966820806 ဢၼ်ၼၼ်ႉဢမ်ႇလီၶႃႈ။ 06 ၵေႃႈဢမ်ႇလီ 08 ၵေႃႈဢမ်ႇလီၶႃႈၼေႃႈ။ ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ လုင်းသြႃႇဝႃႈ ၵူၼ်းတူၺ်းတေမီးလၢႆၵေႃႉၼႆ မီး 1000 ပၢႆၵွၼ်ႇၼၼ်ႉလႄႈၼႃႇ မီး 1000 ပၢႆၵွၼ်ႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ တီႈလွမ်တူၺ်းလုင်းသြႃႇလၢတ်ႈၼႃႇ။ ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ။ ၵျေးၸူးယႂ်ႇၶႃႈၼေႃႈ ၵျေးၸူးယႂ်ႇၶႃႈ။ ၶွပ်ႈၸႂ်ၶႃႈ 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 ၶွပ်ႈၶုၼ်း ၶွပ်ႈၶုၼ်း။ 0614688247 ၼႃႇ ဢၼ်ၼႆႉၵေႃႈလီယူႇၶႃႈၼႃႇ ၸႂ်ႉလႆႈၶႃႈ။ ၵူၺ်းၵႃႈ ထၢမ်ထႅင်ႈၵေႃႉၵေႃႈ တွပ်ႇၵၼ်ၼႃႇ။ 0863766943 ၼႃႇ ဢၼ်ၼၼ်ႉဢမ်ႇလီ။ 3773 ၼႆႉ ၺႃးၽေး 3773 ၼႆႉ ၺႃးၽေးၼမ်ၼႃႇ။ 76 67 ဢၼ်ၼႆႉၵေႃႈ ၺႃးၽေးၶႃႈၼႃႇ ၺႃးၽေးတင်းသွင်ဢၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လႆႈႁႃမႂ်ႇၶႃႈၼေႃႈ ႁဝ်းလႆႈႁႃမႂ်ႇၶႃႈ ႁႃဢၼ်လီလီမၼ်းၸႂ်ႉၶႃႈၼေႃႈ ဢၼ်ၼႆႉဢမ်ႇလီၶႃႈၼႃႇ။ 0863766943 ၼၼ်ႉၼႆႉ 37 ၵေႃႈဢမ်ႇလီ 76 ၵေႃႈဢမ်ႇလီၼႃႇ။ ယွၼ်းၵူတ်းႁူဝ်မႄႈမိုဝ်းၼမ်ၼမ်ၶႃႈၼႃႇ ႁဝ်းၶႃႈ တေ လိူဝ်ၼေႃႈ ၵူတ်းႁူဝ်မႄႈမိုဝ်းၼမ်ၼမ် ႁႂ်ႈႁၢင်ႈလီ။ မိူဝ်ႈၼႆႉ ႁူပ်ႉၵၼ်ၶၢဝ်းယၢမ်း 30 မိၼိတ်ႉၵူၺ်းၼႃႇ။ ပေႃးဝႃႈ 10 မူင်းၼႆႉ ပိူၼ်ႈဝႃႈ ႁႂ်ႈၼွၼ်းၼႃႇ။ သြႃႇဝုၼ်ႇသြႃႇမႃႉၶဝ်လၢတ်ႈဝႃႈ ၵူၼ်းၵူႈၵေႃႉၼႆႉ ပေႃးထိုင် 10 မူင်းလႄႈ လူဝ်ႇလႆႈၼွၼ်းဢေႃႈ။ ပေႃးၼွၼ်းၶၢဝ်းယၢမ်း 10 မူင်းၼႆႉ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ဝႃႈၼၼ်ၼႃႇ။ ပေႃးထိုင် 10 မူင်းၼႆႉ လူဝ်ႇၼွၼ်းဢေႃႈၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုင်ႈ ၵွႆႈႁူပ်ႉၵၼ်ထႅင်ႈၼေႃႈ။ 0633387832 ၼႃႇ လီယူႇၶႃႈ။ 0911891033 ဢၼ်ၼႆႉဢမ်ႇလီၶႃႈ။ 18 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ၊ 03 ၵေႃႈဢမ်ႇလီၼႃႇ ဢမ်ႇပႆႇလီၶႃႈၼေႃႈ။ ၵွႆးၵွႆး လွႆးလွႆး ႁႃမႂ်ႇၼႃႇ ႁႃမႂ်ႇၶႃႈၼေႃႈ။ ႁႃၶႅမ်ႉၶႅမ်ႉၸႂ်ႉၶႃႈ။ လီတွၼ်ႈတႃႇတူဝ်ၸဝ်ႈၵဝ်ႇ၊ လီတွၼ်ႈတႃႇၽဝၸဝ်ႈၵဝ်ႇ၊ လီတွၼ်ႈတႃႇၼႃႈၵၢၼ်ၸဝ်ႈၵဝ်ႇ၊ လီတွၼ်ႈတႃႇပၢႆးမၢၵ်ႈမီးၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ပေႃးဝႃႈမီးမၢႆၽူင်းလီၼႃႇ တူဝ်ၵျေႃႇၸႂ်ၵျေႃႇ ပၢႆးယူႇလီၵေႃႈၶႅမ်ႉ၊ မီးငိုၼ်းမီးၶမ်း ႁႃငၢႆႈ၊ ၵၢၼ်ၵေႃႈငၢႆႈ ငိုၼ်းၵေႃႈငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းလီ လီၵူႈမဵဝ်း၊ မၢႆၽူင်းလီ ၵျေႃႇသိူဝ်းၸႂ်ၵူႈမဵဝ်း၊ မၢႆၽူင်းလီ ၸၢတ်ႈပၢၼ်ၵေႃႈလီ ၼႆၶႃႈဝႃႈၼႃႇ။ ပေႃးဝႃႈၸၢတ်ႈပၢၼ်ၼႆႉ ပေႃးမီးမၢႆၽူင်းလီၵေႃႈ လီၵူႈမဵဝ်းၶႃႈ။ ပေႃးဝႃႈမၢႆၽူင်းၼႆႉ ပဵၼ်တူဝ်ၼပ်ႉ ပဵၼ်တူဝ်ၵၼၢၼ်း မီးႁႅင်းၼႃႇ မီးႁႅင်း မီးဢမ်ႇၼၢတ်ႈတႄႉတႄႉၶႃႈၼႃႇ။ ၸွႆႈႁႂ်ႈပေႃႈမႄႈပီႈၼွင်ႉၶဝ် ၽၢႆႇလၢတ်ႈၽၢႆႇၸႃ ၽၢႆႇႁဵတ်းၵၢၼ်ႁဵတ်းငၢၼ်း ၽၢႆႇႁႃငိုၼ်း ၽၢႆႇတတ်းသိၼ်ၸႂ်ၼႆႉ လီၵူႈမဵဝ်းၶႃႈ ပေႃးမၢႆၽူင်းလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၼ်ၵၼ်ၸႂ်ႉမၢႆၽူင်းလီ ၵူႈၵေႃႉၵူႈၵေႃႉၶႃႈၼႃႇ။ 0613245118 ၼႃႇ။ ဢၼ်ၼႆႉၵေႃႈ မၼ်းလီ၊ 1881 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီၶႃႈၼေႃႈ။ ပေႃးဝႃႈႁႃမႂ်ႇၼႆတႄႉ လူဝ်ႇလႆႈႁႃမႂ်ႇ လူဝ်ႇလႆႈႁႃၶႅမ်ႉၶႅမ်ႉၶႃႈၼေႃႈ။ 0911891033 ၼႃႇ မၼ်းပႆႇလီၶႃႈၼေႃႈ ပႆႇလီၶႃႈ။ ႁဝ်းၶႃႈယွၼ်းတိုဝ်ႉၵၼ်ၼႆႉၵွၼ်ႇၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈသိုဝ်ႉႁိူၼ်းလႆႈ သိုဝ်ႉသူၼ်လႆႈ သိုဝ်ႉၼႃးလႆႈ သိုဝ်ႉၵႃးၵေႃႈလႆႈ ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈလီယဝ်ႉၵေႃႈ ႁႂ်ႈလွတ်ႈၽေး ႁႂ်ႈမီးငိုၼ်း မီးဢမ်းၼၢတ်ႈ မီးပႃႇရမီႇ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ၵူႈၵေႃႉၵူႈၵူၼ်း ႁႂ်ႈမီးဢမ်းၼၢတ်ႈပႃႇရမီႇ ပိင်ႇၺႃႇၼမ် ပိင်ႇၺႃႇလီ ႁႃတၢင်းႁူႉၼမ်ၵူႈဝၼ်းၵူႈဝၼ်း ပိင်ႇၺႃႇတူဝ်းတွၼ်းၼမ်ၵူႈဝၼ်း တၢင်းႁူႉတူဝ်းတွၼ်းၵူႈဝၼ်း ငိုၼ်းၶမ်းၵေႃႈတူဝ်း ပိင်ႇၺႃႇၵေႃႈတူဝ်း ၼႃႇ ၽဝၸၢတ်ႈပၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူတ်းႁူဝ်မႄႈမိုဝ်းပိူၼ်ႈၶႃႈၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ တဵၵ်းႁူဝ်မႄႈမိုဝ်းၶႃႈ။ ဢူဝ်ႇၶေႇ ပေႃႈမႄႈပီႈၼွင်ႉၶဝ်ၵေႃႈ လွၼ်ႉလပ်းၵၼ်ၼေႃႈ ၼႃႇ။ ၵမ်းၼႆႉတႄႉ ၵိုတ်း 800 ၵေႃႉၶႃႈ ၼႃႇ။ တေႃႈလဵဝ်ၼႆႉ ၵိုတ်း 800 ၵေႃႉ မၼ်းၵေႃႈမီးႁဵင်ပၢႆ ၶဝ်ဝႃႈၼွၼ်းၼႃႇ 10 မူင်းၼွၼ်းၼႃႇ ၼႆ ၶဝ်ၸဝ်ႈၵေႃႈၼႅတ်ႈၼွၼ်းၼႃႇ။ ၽၢႆႇမေႃယႃၶဝ်ၸဝ်ႈဝႃႈ လူဝ်ႇလႆႈၼွၼ်းၶႃႈ ပေႃး 10 မူင်းၼႆႉ ပေႃးၼွၼ်း 10 မူင်းၼႆႉ ပၢႆးယူႇလီၶႅမ်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေး ဢႃႇယုယိုၼ်းယၢဝ်းၼႆၶႃႈဝႃႈၼေႃႈ။ ယူႇလီၵိၼ်ဝၢၼ် မီးႁႅင်း ဢႃႇယုယိုၼ်းယၢဝ်းၼႆၶႃႈ။ ပေႃး 10 မူင်းၶႃႈၼွၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၼေႃႈ။ ဝၼ်းၽုၵ်ႈ ဝၼ်းမႂ်ႇ ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။